ၶီႇၼဵတ်ႈသၢဝ်ဢိတ်းၵႂႃႇမႃး။ ဢၢႆႈၸွမ်လႅင်းမၼ်းထၢင်ႇဝႃႈ ၵႂႃႇမိူဝ်ႈၼိုင်ႈဝႆႉယူႇမႂ်း မႃးၽိတ်းၵႂႃႇ မႃးမေႃးၵႂႃႇ မႃးဝႃႈ မႃးယၢမ်းၼၼ်ႉၼႄႇ။ မိူဝ်ႈပဵၼ်သၢဝ်တႄႉ ၶႂ်ႈလႆႈၼႃႇ ပဵၼ်ၼၼ်ပဵၼ်ၼႆ ဢမ်ႇပၼ်သိုဝ်ႈမႆႈၸႂ်ႁင်းဝႃႈ ယႃႇပေၶီၸႂ်ႁင်းဝႃႈ။ ၵၼ်ထၢင်ႇဝႃႈ မိူဝ်ႈၸဝ်ႉၵႂၢမ်းမၼ်း ၶႂ်ႈလႆႈႁဝ်း ဢလူဝ်း ထိုင်တီႈဢဝ်ၵၼ်မႃးၼႆႉ သၢႆငိုၼ်းၵေႃႈဝႃႈမေႃးဝႃႈ ၼိုင်ႈၶူဝ်းၵေႃႈဝႃႈမေႃးဝႃႈ မုင်ႈၶဝ်ႈၽၵ်းၵေႃႈဝႃႈလႃႇဝႃႈ ၽူဝ်ဢီႈသင်ၼႆၵေႃႈ ႁၢဝ်ထႅင်ႈၵႂႃႇ ပေႃးယူႇမိူင်းႁဝ်းတႄႉၼႆႉ ဢမ်ႇလႆႈၵႃႈလႄႈ မၼ်းဝႃႈၵႄႈၵေႃႈ ၵႃႈတီႈပၢႆႈယူႇၵႆၵေႃႈလႆႈ ဝႃႈယူႇတၢင်း ငိၼ်းပိူၼ်ႈဝႃႈလႆႈဝႃႈ တၢင်းမိူင်းထႆးၼႆႉ ၽူႈၸၢႆးၼမ်ၼႆႉဝႃႈ ၵႂႃႇၼၼ်ႉၵႂႃႇၵေႃႈလႆႈၵေႃႈ ၵေႃႈယဝ်ႉၵေႃႈ ပေႃးၵႂႃႇၼွၵ်ႈမိူင်းၼႆႉ ပိူၼ်ႈၵေႃႈဢမ်ႇႁူႉဝႃႈ ပဵၼ်သၢဝ်ပဵၼ်မႄႈႁၢင်ႉဢၼ်ၼႆႉ ပိူၼ်ႈလၢတ်ႈတေႃႇၵမ်းတေႃႇပႆသွင်သၢမ်ၵမ်း လႆႈလႆႈလဵဝ်ဢႃႈ။ ၵေႃႈဢဝ်သရေႇသမွင်မႃး ပေႃးလႆႈၵျေႃႇဝတ်ႉတီႈၼႆႈမႃး မႃးလႆႈ ဢၢႆႈၸွမ်လႅင်း ဢၢႆႈၸွမ်လႅင်း မႃးလႆႈတီႈၶိင်းဢဝ် ၵူႈလုၵ်ႈၵႆႁိူၼ်းၼႃႇ မီးႁင်းၵေႃႈ ၵႅမ်ႈၼႃႇ ပေႃးမႃးၵေႃႈ ငိုၼ်းလႆႈထွင်ႇၼႆႉ မီးပျႃးဢႃႈၼႃႇ ႁိုဝ်မႃး ၽူင်းဢၼ်ၼႆႉသႅၵ်ႇၼႆႉ ၵေႃႈယဝ်ႉၵေႃႈ ပေႃးမႃးၵေႃႈ ပေႃးႁၢင်ႈၶဝ် ပေႃးမႆႈၶဝ် ႁၼ်လႆႈလီဝႃႈ ဢဵင်းႁၢင်ႈလီႁၢင်ႈလဝ်ႈႁႃႉၼႆ မီးတၢင်းႁူႉတၢင်းႁၼ်ၵျႃႉ ပဵၼ်လုၵ်ႈသထေးၵျႃႉၼႆ ပိူၼ်ႈမႃးၵဝ်းတႄႉ ဢမ်ႇလၢတ်ႈၼမ် မၼ်းတၢပ်ႈၵမ်းလဵဝ် ပေႃးလၢတ်ႈၼမ်လႄႈ ၵူဝ်ပိူၼ်ႈႁူႉၵႄႈ ၵူဝ်ပိူၼ်ႈဢဝ်ႁဝ်း ထၢင်ႇဝႃႈ မိူဝ်ႈၼႆႉဝႆႉၵႂႃႇ ဢီႈမႃး ၶႂ်ႈၽိတ်းၵဝ်ၵမ်းၼႆႉ ၵမ်းလူင် မေးၼႆႉ ထၢင်ႇႁႃငၢႆႈဝႆႉ ဢိူဝ်ႈ မေးၼႆႉ ပေႃးဢဝ်ၼႆလႄႈ သိုဝ်ႉဢဝ်ဝႆႉၵွၼ်ႇၼႃႇ ပေႃးမီးငိုၼ်း ပေႃးၼၼ်ႉ ပႆႇၶႂ်ႈလၢတ်ႈတေႃႇၶဝ်ၵွၼ်ႇ ႁဝ်းၽူႈယိင်းၼႆႉ ပႄႇမီးငိုၼ်းၵေႃႈ ဢဝ်လႆႈလူး ဢဝ်ၵႃးၼႆႉၵေႃႈလႆႈယူႇ ၵေႃႈၶႂ်ႈဝႃႈၼႆဢႃႈမႂ်း ဢၢႆႈၸွမ်လႅင်း ဢၢႆႈၸွမ်လႅင်း မႂ်းႁူႉလွင်ႈၵဝ်ဝႆႉၵႂႃႇမႂ်း မိူဝ်ႈဝၼ်းၼၼ်ႉတႄႉ ၵဝ်ထၢင်ႇဝႃႈ မႂ်းတေလီၵဝ်ဝႆႉ ၵဝ်ထၢင်ႇဝႃႈ ၶႂ်ႈလႅင်းၵေႃႈလီပၼ်ၼႃႇ မႂ်းတေယွၼ်းငိုၼ်းၼႃႇ ယွၼ်းၽၼ်းပၼ် 100 ဝႃႈ ပေႃးယွၼ်းမိုၼ်ႇၼႃႇ ပၼ်ၼႆ 40 50 ႁႃႈႁဵင်ၵူၺ်းဝႃႈ မႂ်းၵေႃႈတေပေႃးယၢင်ႇၼႃႇ တႃႇၵႂႃႇဢဝ်ပိူၼ်ႈမီးလူတ်ႉမီးၵႃးမႂ်း ၶႂ်ႈထဝ်ႈထဝ်ႈ ၶႂ်ႈၼုမ်ႇၼုမ်ႇ ပိူၼ်ႈၵဵဝ်ႇၶဝ်ႈတီႈဝတ်ႉၼႆႉ ၵေႃႈၶႂ်ႈဝႃႈၼႆဝႃႈ မၼ်းၵေႃႈမႃးၵေႃႈ ၵေႃႈပေႃးၵႂႃႇမိူင်းပိူၼ်ႈၵေႃႈ ဢမ်ႇႁူႉၵႂၢမ်းပိူၼ်ႈၼႆ တီႈၶီႈၵေႃႈမူၺ်ႉ မၼ်းတေယူႇၵႃႈလႂ်ၵေႃႈမူၺ်ႉဝႃႈ တႆးၵေႃႉၵေႃႈမီး မၢင်ပွၵ်ႈမႃးၵေႃႈ လူဝ်ႇသူပ်းမဝ်ၵႂႃႇၵႃႈလႂ်ၵေႃႈ တေမိုတ်ႈပိူၼ်ႈ တေလႆႈၵႂႃႇလဵၵ်ႉၵႂႃႇသဝ်း ပေႃးၵႂႃႇမိူင်းပိူၼ်ႈၵေႃႈ ယူႇၵႃႈလႂ်ၼႆ တေယွၼ်းႁဵတ်းၵၢၼ်ပိူၼ်ႈ ပိူၼ်ႈဢမ်ႇတေဝႃႈဢမ်ႇဢဝ်ၼႃႇ တေဝႃႈပေႃးတေသၢႆဢမ်ႇ ပိူၼ်ႈဢမ်ႇတေဝႃႈ တူၺ်းႁၢင်ႈမၼ်းဢၢပ်ႈႁဵတ်းၵၢၼ် ပေႃးႁၢင်ႈၸႃႉၼႃႇ ပိူၼ်ႈဢမ်ႇတေဝႃႈ ပွတ်းၼၼ်ႉ ဢမ်ႇၶႂ်ႈဢဝ်ၼႃႇ။ ပီၼႆႉၵေႃႈယဝ်ႉၵႂႃႇလႄႇတူၺ်းၼႂ်းဝဵင်းၼႆႉ ၵႂႃႇႁႃတူၺ်းၼႂ်းဝဵင်းၼႆႉ တေမီးယူႇ ပေႃးႁၢင်ႈပေႃးမၢႆ ပေႃးမၢဝ်ႇတႄႉ ပိူၼ်ႈတေဢမ်ႇၶႂ်ႈလႆႈႁဝ်း ၶွင်တူၺ်းလႆႈတႃၵေႃႈ ၼူၵ်ႉၵဵဝ်ႇမႃးၸႂ်ႉၵူႈဝၼ်းၼႃႇ မႂ်းၵေႃႈ ဝႃႈပဵၼ်သၢမ်ၼႃႇတႄႉ ပိူၼ်ႈတေဢမ်ႇယုမ်ႇ မႄႈႁၢင်ႈၼႆႉတႄႉ ပိူၼ်ႈတေယုမ်ႇၵႂႃႇၵႂႃႇ။ မိူဝ်ႈၼႆႉတႄႉ မႃးလႄႇတူၺ်းၼႂ်းၶုၼ်ၼႂ်းဝဵင်းယူႇ ၸင်ႇၺႃး သၢဝ်ဢွၼ်ႇ ဢၶျၵ်ႉဢၶျၢမ်းဢွၼ်ႇ။ ႁိုဝ် မိူဝ်ႈၼႆႉ ၶႂ်ႈမီးသုၼ်ႇဝႆႉလႃႇမႂ်း။ မႃးၵေႃႉလဵဝ်ၵေႃႈ လႆႈတူၺ်းႁၢင်ႈလႄႈ တေလၢတ်ႈပၼ်ၼိုင်ႈ ၸဝ်ႈၵႃႈဝဵၼ်ႇလူင် ၸဝ်ႈၵႃႈၽႅၼ်ႇလူင်။ ၼႄႈ ၼွင်ႉသၢဝ်။ ဢၢႆႈၸွမ်လႅင်း လႆႈႁူႉၼမ်မႃးၵႂႃႇၵေႃႈ ပႆႇတလၢတ်ႇႁႃၵေႃႈ ၼွင်ႉသၢဝ်ၼႆႉယဝ်ႉ။ မိူဝ်ႈၼႆႉ လႄႈသင်တၢင်းတေႃႇ ၶွၼ်ႈၸွၵ်းလႄႈ မၢၵ်ႇၵေႃႈလူဝ်ႇၺႃးၵၼ်ၼႃႇၼေႃႈ။ မိူဝ်ႈၼႆႉ ၼွင်ႉၶဝ်လုၵ်ႉတၢင်းလႂ် တဝ်ႈၶဝ်ႈတၢင်းၽႂ်လႄႈမႃးၼႆႉ။ ထၢင်ႇဝႃႈ ဢမ်ႇႁူႉၵႂၢမ်းတႆးၼႆၶႃႈၼႃႇ။ ဢလူဝ်း ပီႈၼႆႉ ပဵၼ်လုၵ်ႈမႄႈတႆး ပဵၼ်မၢဝ်ႇတႆး ပဵၼ်မၢဝ်ႇသူၺ်ႇပီႈ ၸႅတ်ႈၸႅတ်ႈဢဝ်ၼႃႇ။ ဢမ်ႇႁူႉၵႂၢမ်းတႆး တေႁူႉၵႂၢမ်းၶႄႇၵေႃႈဢမ်ႇၸႂ်ႈ။ ဢလူဝ်း ပီႈမေႃႁဵတ်းသဵင်ႈ မၢင်ၼႆၶႃႈလႃႇ မၢင်ၽဝ်ႇတႄႉ တီႈႁိူၼ်းတီႈယေးတႄႉ လုၵ်ႈမေးပႆႇပဵၼ်ၵွင်ဝႆႉၶႃႈယူႇၼေႃႈ မီးလၢႆၵေႃႉလၢႆၵူၼ်းၵမ်းလဵဝ်ၶႃႈၼၼ်ႉ။ တမ်း ယႃႇပေဝႃႈလုၵ်ႈမေးၵေႃႈ ႁၵ်ႉတမ်းမီးႁဝ်းၼႆႉ ၸူဝ်ႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၸူးႁၵ်ႉတမ်းၸႂ်ၼႆႉ ပႆႇမီးၽႂ်ၼႃႇသူၼႃႇ ႁၵ်ႉဢိူဝ်ႈ ႁွမ်မႃးပဵင်းသဵင်ႈဢၼ်ၼႃႇ။ ဢလူဝ်း သမ်ႉမေႃလၢတ်ႈၼႃႇလႃႇမေႃ ဢမ်ႇၸႂ်ႈၶႃႈ ယွၼ်ႉၼႆ ပီႈလၢဝ်းပၢၼ်ႇၼႆႉ ပိူၼ်ႈဝႃႈ တူၼ်ႈမႆႉယႂ်ႇ ယင်းသင်မီးၽီၶႃႈဝႃႈ ၵူၼ်းႁၢင်ႈလီၸဝ်ႈသူတႄႉ ယၢမ်ႈ ပီႈလၢဝ်းပၢၼ်ႇတႄႉ ၸိုဝ်ႈပဵၼ်ပီႈလၢဝ်းပႅၼ်ႇၼႃႇ။ ယင်းလၢတ်ႈၶိတ်းၵၼ်ၶႃႈ လၢတ်ႈၵိူဝ်ႉၵၼ်ၶႃႈၼႆႉ။ ၼႆႉ ႁၢင်ႈၶႄႇႁၢင်ႈလီဝႆႉမႂ်း ၶူၼ်ႁူဝ်ငေႃးငေႃး မိူၼ်ၶဝ်ႈသွႆးဢၼ်ဢွၵ်ႇတေႃႇမိူင်းထႆးၼႆႉ။ ၵေႃႈတူၺ်းၼႆႉ မႃးၶႂ်ႈၶိုၵ်ႉ ၶိုၵ်ႉၵႂႃႇၶိင်းၸွမ်လႅင်းၵၼ်မႂ်း ၶိင်းၸွမ်လႅင်း ၶိုၵ်ႉၵၢပ်ႈၶိုၵ်ႉပၢၼ်ၼႆႉ မၼ်းတၢၼ်ႇထူင်ၼႆႉ ႁၼ်လုၵ်ႉၵႂႃႇ ၸႂ်ၸႂ်ဝႆႉၵေႃႈ။ ယဝ်ႉၼႆၼႃႇ ပိူၼ်ႈဝႃႈတႄႉ ၵူၼ်းႁဝ်းၼႆႉ ပေႃးဢမ်ႇၶႂ်ႈလွၵ်းထွၵ်ႇလွၵ်းၺႃး တီႈလီတီႈပႅင်းဢႃႈ မိူဝ်ႈၼၼ်ႉ ဢေးသႅင်ႁႃၼၼ်ႉၵေႃႈ ပႅတ်ႈၵေႃႈ ၵေႃႈလီၸႂ်ပႅတ်ႈဢႃႈ။ ဢၵျွင်းဝႃႈ တေမႃးၺႃးၸိူင်ႉၼႆ ႁၢင်ႈလီႁၢင်ႈလဝ်း ၼႆႉၼေႃႈ။ ပီႈဝၢင်းၶႃႈလႃႇ ၼၼ်ႉပီႈၶဝ်ဝၢႆႇၵၼ်ၼၼ်ႉၼႆႉ လၢတ်ႈလီလီဢႃႈ။ ဢမ်ႇၸႂ်ႈ ပီႈပွင်ႉၵၢမ်ႇ ၵုသူဝ်ႇၵၢမ်ႇၼႆႉ ပီႈမႃးၼၼ်ႉ မႃးထူပ်းမႃးၺႃးၼွင်ႉၼႆၵႂႃႇ။ လီပီႈၼႆႉ မိူဝ်ႈၼႆႉတႄႉၼေႃႈ လီဝႃႈ လီဝႃႈၼႆ ပီႈဢဝ်ၶႂ်ႈ ပီႈဝႃႈ ၸၼ်ႉယွၵ်ႇ ဢမ်ႇဢၢႆၽႃႉၵူၼ်းႁၢင်ႈ သမ်ႉဢၢႆၵူၼ်းႁၢင်ႈလီၶႃႈလႃႇၼႆ။ ၼွင်ႉယိင်းၵေႃႈ သူးတွင်းၵျွင်းပွၵ်ႈၵိုင်ႇ ၸဵမ်မိူဝ်ႈလႂ်ၶႃႈ ပီႈၼႆႉ။ ၼွင်ႉတႄႉၼႆႉ ၸဵမ်မိူဝ်ႈပႆႇႁၼ်ပီႈဢွင်ႇၵေႃႈ ၼွင်ႉပေႃးၼွၼ်းၽၼ်ဝႆႉထႃႈ ဢၵျွင်းဢဝ်မႃးႁၼ်ၼႂ်းပီႈၼႆႉ ႁၢင်ႈလီထၢၼ်ႇၼႆၼႆႉ ၼွင်ႉတိုၵ်ႉႁူႉယၢမ်းလဵဝ်ၵူၺ်းၶႃႈ။ ဢလူဝ်း ပီႈၵေႃႈ တွင်းၼင်ႇၼၼ်ၼေႃႈ ၼွင်ႉဢိူၺ်း။ ပီႈၼႆႉ သူးတွင်း မုင်ႈမွင်းၼွင်ႉၵေႃႉလဵဝ်ၼႆႉ တႃႇတေမႃးထူပ်းမႃးၺႃးၼွင်ႉၼႆႉ ပီႈၼႆႉ သူးတွင်းၶိုၼ်ႈၵျွင်းလွင်းမွၵ်ႇ ၸၵ်းၸႃႇပူဝ်းၵိင်ႇသၢမ်သႅၼ် မွၵ်ႇၶဝ်ႈတႅၵ်ႇၵိင်ႇသၢမ်ၶႂၢႆး ပီႈယၢတ်ႇၼမ်ႉတလၢင်းၵျွင်းပေႃးဢုင်ႇဢိူဝ်ႈ ၼွင်ႉဢိူၺ်း။ ဢလူဝ်း ပီႈဢမ်ႇပီႈဝႃႈထၢၼ်ႇၼၼ်ႉၶႃႈယဝ်ႉ။ ၵူၼ်းႁၢင်ႈလီၸိူင်ႉၼင်ႇသူၼႆႉတႄႉ ပီႈဢိုဝ်ႈလဝ်ႈထၢၼ်ႇၼႆႉ မႃးတႆႇပေႃးပဵၼ်မိၼ်း တႆႇပေႃးပလၢတ်ႈၸိူင်ႉသူၼႆႉတႄႉဝႃႈ မီးၵေႃႉႁၵ်ႉၵေႃႉပႅင်းတႄႉ ဢမ်ႇယုမ်ႇၶႃႈၼႃႈ။ ဢလူဝ်း တမ်းၸႂ်လႃႈ ယွင်ႈၵေႃႈယွင်ႈတၢၼ်ႇတၢၼ်ႇၼႃႈ ၵမ်းပႃးယွင်ႈၶိုၼ်ႈယွင်ႈၶိုၼ်ႈ ၽႅဝ်ၼိူဝ်ၽႃႉ ၵူဝ်ၶျႃႉသႂ်ႇယုမ်ႉၼႃႈမႃးၼႃႈ။ ၶမ်ၵူၼ်းႁၢင်ႈလီဢိူဝ်ႈၼႃႈ။ ၼွင်ႉတႄႉ ပေႃးယွင်ႈၵေႃႈ ၼွင်ႉဢမ်ႇၶျႃႉၶႃႈ၊ ပေႃးလၢတ်ႈၵေႃႈ ဢမ်ႇၶိုၼ်ႈဢိုၼ်ႈၵေႃႈ ဢမ်ႇၶၢႆႉ ပီႈၼမ်ႉလၢႆးၼႆႉ ပေႃးထူမ်ႇပႅတ်ႈၵေႃႈ ၼွင်ႉၶိုၼ်ႈဢိုၼ်ႈၶႃႈ။ ၸႂ်ႈတႄႉ။ ဢေႃႈၶႃႈ။ ၵူၼ်းၸိူင်ႉသူႁၢင်ႈလီ ပၢင်ႇၼႃႈတႃႁၢင်ႈငၢမ်းၸိူင်ႉၼႆ သမ်ႉဝႃႈ မီးၸူႉႁၵ်ႉၶမ်းပႅင်း မီးၸူႉႁၵ်ႉတမ်းၸႂ်တႄႉ ပီႈတႄႉဢမ်ႇယုမ်ႇဢေႃႈ။ မိူဝ်ႈၼႆႉလႄႈ မႃးထူပ်းမႃးၺႃးၼွင်ႉ ၼႂ်းဢူၵ်းၼႂ်းၸႂ်ပီႈ ပီႈၶႂ်ႈလၢတ်ႈၼႄၼွင်ႉ ၵႂၢမ်းၶွၼ်ႇသွင်ၵမ်းၼႆ။ ပေႃးဝႃႈ ၼွင်ႉပႆႇမီးၸဝ်ႈမီးၽူဝ် ပႆႇမီးၵေႃႉၶႅၼ်ၵေႃႉသီး ပႆႇမီးၵေႃႉႁၵ်ႉၵေႃႉပႅင်း ပႆႇမီးၵေႃႉၼွၼ်းၵႂၢမ်း ပႆႇမီးၵေႃႉႁၵ်ႉတမ်းၸႂ်ၼႆၵေႃႈ ပီႈယွၼ်းႁဵတ်းပဵၼ်ၸူႉႁၵ်ႉတမ်းၸႂ်သူ ၸွင်ႇတေလႆႈႁိုဝ်လႃႇ။ လႆႈဝႃႈလႆႈၶႃႈ ပီႈၼႆႉ ၼွင်ႉၶႂ်ႈငိၼ်းတဵမ်မႃးၵႆႈၶႃႈ ယႃႇပေဝႃႈၶေႃႈလဵဝ်ၵူၺ်းၶႃႈ ပၢၵ်ႇၶေႃႈႁဵင်ၶေႃႈၵေႃႈ ၼွင်ႉႁပ်ႉၶႃႈမႃးၶႃႈ။ ပႄႉၸႂ်ဢေႃႈႁႃႉ။ ၵူႈၶီႈဝၼ်းၼႆႉယွင်ႈၵူႈ ၵူႈၶီႈဝၼ်းၸိူင်ႉၼႆ ယႃႇလူမ်ၵၼ်ၼႆ ၵူႈၵေႃႉ။ ၸိုဝ်ႈသူသမ်ႉႁွင်ႉဝႃႈႁိုဝ်လႃႇၼႆ။ ယင်းၶႃႈ။ ၸိုဝ်ႈသူသမ်ႉႁွင်ႉဝႃႈႁိုဝ်လႃႇ။ ဢေႃႈ ၸိုဝ်ႈႁဝ်းတဵမ်ပေႃးႁၢင်ႈလီၶႃႈ ပီႈၼႆႉ ဢူႈမႄႈႁဝ်း တၢင်ႇပၼ်မိူဝ်ႈလဵၵ်ႉလဵၵ်ႉဝႃႈ ဢီႈလႅင်ဝႃႈ ပီႈယႂ်ႇမႃး သမ်ႉမႃးမွၼ်းသႅင်ဝႃႈ ပီႈၶဝ်ႁွင်ႉၸိူင်ႉၶႃႈၼႄႇ။ ၸိုဝ်ႈႁဝ်းႁႃႉ ဢၢႆႈမၼ်းမေႃလၢတ်ႈဢႃႈ ပွင်လၢတ်ႈၵႂၢမ်းမႆႈႁဵတ်းပႃး တင်းတူဝ်တင်းၼႆႉၼႆ။ ၸိုဝ်ႈႁဝ်းတႄႉၼႃႇ ၼွင်ႉဢႃႈၼႃႇ ၸိုဝ်ႈႁဝ်းတႄႉ ႁွင်ႉဝႃႈ ၸၢႆးပူသႅင်ၼႆႉ။ ႁၢင်ႈလီတႄႉၶႃႈၼေႃႈ။ ၸၢႆးပူသႅင်ၼႆႉ ပေႃးမႃးပဵၼ်ၵေႃႈ ပဵၼ်ၸၢႆးပႅင်းသူ။ ဢေႃႈ ၵမ်းၼႆႉ ၼွင်ႉၽူင်းပီႈမႃး ၵမ်းၼႆႉ ၽူင်းၸူးသူၶႃႈယဝ်ႉ ၽူင်းၵေႃႉႁၵ်ႉသူၶႃႈယဝ်ႉ။ ဢမ်ႇၸႂ်ႈ ပႆႇမီးၵေႃႉႁၵ်ႉ ပဵၼ်လုၵ်ႈလဵင်ႉပီႈ သိုပ်ႇၽူင်းမႃးၼႃႇ။ ဢေႃႈ ယႃႇဝႃႈလုၵ်ႈမေးပီႈၼႆၵၼ်ၼႃႇ ယႃႇလုၵ်ႈလဵင်ႉပီႈ။ ပီႈပႆႇမီးမေး ၼွင်ႉပီႈပႆႇမီးမေး လုၵ်ႈလဵင်ႉပီႈ။ မၢႆၽူင်း ဢဝ်ဢၢႆႈမၢၵ်ႇၶိူဝ်တႃမုင်းၼႆႉ မၢႆၽူင်း 010 1 ၶၢမ်ႇၵၢင် 002 လုၵ်ႈယူႇတၢင်းၶၢင်ႈမၼ်းၼၼ်ႉၼႃႇ။ ႁႄႇလူဝ်ႇ ႁႄႇလူဝ်ႇ ဝၼ်း တူး တူဝ်း။ ဢေႃႈ ၵႃႈႁႃႉၼႆၼႄႇ။ ၸဵတ်းမၢၼ်ႇၶႅမ်ႉၶႅမ်ႉ မိူဝ်ႈလဵဝ်ၵေႃႈ လႆႈတၢင်ႇမႄႈလဵင်ႉမႂ်ႇသူၼႃႇ။ ၵႃႈၼႆႉ ဢေႃႈ ၶႅမ်ႉ ႁၢင်ႈႁႅၼ်းဝႆႉ ၶႅမ်ႉၶႅမ်ႉ။ ဢေႃႈၶႃႈ ၼႆႉ သီႇၽူင်းၸူးပိူၼ်ႈ တီႈၶႅမ်ႉ ၶႂ်ႈလႆႈမၢႆၽူင်းဢေႃႈၶႃႈၼႄႇ။ ဢလူဝ်း ၶႂ်ႈလႆႈၼႃႇ ၵမ်းၵႂႃႇၼႆႉ ပီႈတေလၢတ်ႈတေႃႇ လုၵ်ႈလဵင်ႉပီႈၵွၼ်ႇၼႆၼႃႇ။ ငိုၼ်းဢၢင်ႈ ဢေႃႈ ငိုၼ်းၼႆႁႃႉ။ ဢေႃႈ ပိူၼ်ႈတေမႃးပၼ်ၵႃႈႁိုဝ်ၵေႃႈ လၢႆၵႃႈႁိုဝ်ၵေႃႈ ဢဝ်မႃးဝႆႉ မိူဝ်ႈလဵဝ်ၵေႃႈ တေႁႃၵူၼ်းဢၢၼ်ႇ ၵူၼ်းယိပ်းထူင်ငိုၼ်းမႃးၼႃႇ။ ဢေႃႈ ၵုမ်ႇလၢတ်ႈတေႃႇတႆးၵေႃႉသူတိၵ်းတိၵ်း ၵုမ်ႇလၢတ်ႈတေႃႇလုၵ်ႈလဵင်ႉသူတိၵ်းတိၵ်း တေမီးဢၶိင်ႇလၢတ်ႈတေႃႇႁဝ်းမိူဝ်ႈလႂ်ၶႃႈလႃႇၼၼ်ႉ။ ဢဝ်ဝိူဝ်ႇထူဝ်းၽွင်ႈၶႃႈလႄႈ ဢဝ်ဝိူဝ်ႇထူဝ်းလၢတ်ႈတေႃႇႁဝ်းၽွင်ႈၶႃႈလႄႈ။ ပိူဝ်ႈၼၼ်ၵေႃႈ မၢႆၽူင်းသူ ႁဝ်းလွတ်ႈဢဝ် သူတေမႃးပဵၼ်မေးႁဝ်း ဢမ်ႇၸႂ်ႈၼႄႇ။ ပိူဝ်ႈလႃႇ သူပႆႇပဵၼ်ၵၼ်။ ဢေႃႈ ၽူင်းမႃးထႅင်ႈဢေႃႈ။ ႁႄႇလူဝ်ႇ။ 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 ဢေႃႈ ပေႃႈလဵင်ႉၶႃႈ။ ၶဝ်ႈတၢတ်ႈတီႈႁုင် ပေႃးဢမ်ႇမီးဢေႃႈၶႃႈ ပေႃႈလဵင်ႉ။ ၼႆႉၼွင်ႉ မၼ်းလၢတ်ႈၽူင်းသၼ်ႇၼႆႉ တီႈၵူၼ်းၵႃႈၼႆႉ ၼၼ်ႉၼႃႇ မၼ်းဝႃႈ ပိူၼ်ႈမႃးသူင်ႇ ငိုၼ်းၶႃႈ ယႃႇၶႃႈ။ ၸႂ်ႈ မၼ်းပိူၼ်ႈမႃးသူင်ႇၶဝ်ႈသၢၼ်တီႈႁိူၼ်းဝႃႈ ဢၼ်ၼႆႉ ၶဝ်ႈသၢၼ်တီႈတင်ႈ ႁႄႇလူဝ်ႇ မေႃမိူင်း ၵဝ်ၶႂ်ႈလႆႈၼႆႉၼေႃႈ ၵဝ်ဢၢပ်ႈသထေးလူင်ၼႆႉ ၵမ်းၵွင်ႈ 10 မႃး ၵွင်ႈ 10 မႃးၼႆႉ။ ႁႄႇလူဝ်ႇ။ ႁႄႇလူဝ်ႇ။ ၶဝ်ႈသၢၼ်မီး မႅဝ်းတွင်ႉဝႆႉၶဝ်ႈ ပေႃႈလဵင်ႉ မႅဝ်းတၵ်းၶဝ်ႈ မႅဝ်းၵေႃႈမီး ယႃႇဝႃႈၶဝ်ႈၵူၼ်းၼႃႇ။ မႅဝ်းတွင်ႉဝႆႉၶဝ်ႈ မႃးလၢတ်ႈၵဝ်လႃႇ။ ၵဝ်သမ်ႉမီးၵူၼ်းသိုပ်ႇၸူးၼႆႉ ၵဝ်ပႆႇလီဢၢႆ မၼ်းမီးၵူၼ်းသိုပ်ႇမႃးတိၵ်းတိၵ်း။ တူၺ်းတူၺ်း ဢဝ်ပၼ်ၵိၼ်တူၺ်းတူၺ်း လဵင်ႉဢႄႈ။ ပေႃႈလဵင်ႉဢႃႈ။ ဝႆႉ ပေႃႈလဵင်ႉၵႂႃႇၶဝ်ႈ မီးၶႃႈၵိၼ် မၢၵ်ႇၵႅင်းၶီႈပေႃးႁႄႉ ပေႃႈလဵင်ႉဢႃႈ။ တီႈႁိူၼ်း ပီႈပဵၼ်ၵုမ်ႇပၼီႇမၢၵ်ႇၵႅင်း။ ဢႃႈ လႄႈ ဢၼ်ၼႆႉ မိူဝ်ႈယူႇၼႂ်းထၢင်ႇၶီႈ သိုပ်ႇမႃးတေႃႇၵဝ်လႃႇႁမ်ႉ။ ၼႆၵူၺ်းၼႃႇ။ ၼႆႉ မၢႆၽူင်းမႃးထႅင်ႈၵွၼ်ႇၼႃႇၼွင်ႉ။ ႁႄႇလူဝ်ႇ ဢၼ်ၼႆႉပဵၼ်ၼွၵ်ႈမိူင်းၼႆႉ မၼ်းမိူင်းၸၢင်ႈလႆႈၵၼ်ၼႆႉ ပေႃႈၶႃႈ ပီႈၼႆႉ လဵင်ႉသပီႇမႃး ႁႄႇလူဝ်ႇ ပၼ်ၼၼ်ႉၶႃႈ။ ၼႆႉၼွင်ႉပႆထွမ်ႇ ႁႄႇလူဝ်ႇ ၼႆႉပဵၼ် ၼႆႉၽူင်းၼွၵ်ႈမိူင်း။ ဢေႃႈ ဢၢႆႈသီႇလႄႈ ပႆႇဝႃႈ ဢၢႆႈသီႇလႄႈ သီႇၵႂႃႇ ဢၢႆႈသေႃးလႄႈ ပႃႇသီႇလႄႈ ဢေႃႈ ဢေႃႈ ၼႆႉပဵၼ် မၼ်းမႃး ဢင်းၵိတ်ႉ ဢင်းၵိတ်ႉ ၼွၵ်ႈမိူင်း မၼ်းၸႂ်ႈ ၼႆႉပဵၼ်မိူင်းဢိၼ်ႇတိယၼႆႉ။ မၢင်တႃၵေႃႈလႆႈၵိၼ် မၢင်တႃၵေႃႈလႆႈၵိၼ် မၢင်တႃၺႃးမၢၵ်ႇၶိူဝ် မၢင်တႃၺႃးထူတ်ႈတႄႉ။ ဢႃႈ ၸႂ်ႈၸႂ်ႈၼႆ မိူဝ်ႈၵႂႃႇပႅတ်ႈဢႃႈ ၸွမ်းလႅင်းၼႆႉ မၼ်းၶိုၼ်ႈလိူင်ႇၵၼ်ၼႆႉ ၺႃးၵူၼ်းၵပ်းသိုပ်ႇၼွၵ်ႈမိူင်းၵၼ်မႃး။ သီႇရိပွတ်း မီးၼႂ်းႁူဝ်ၽီၽႆး သီႇရိပွတ်း မီးၼႂ်းႁူဝ်ၽီၽႆး သီႇရိပွတ်း မီးၼႂ်းႁူဝ်ၽီၽႆး ၽႆးမႃးႁႂ်ႈၽီၽူဝ်။ ႁႄႇလူဝ်ႇ။ ပီႈၼႆႉ ၵုမ်ႇလၢတ်ႈထူင်တၢင်းမၼ်းၵႄႈ ႁဝ်းၼႆႉ ပဵၼ်ၵၼ်ၼႆ ပေႃးၶႃႈ ၼၼ်ႉၼၼ်ႉ ၼွၵ်ႈလႆႈၵႂႃႇၶႃႈ။ ၵမ်းၵႂႃႇၼႆႉ ၼွၵ်ႈၼႆႉၵေႃႈ ပီႈတေပၼ် ၼႆႉၵေႃႈၼႃႇ ၼႆႉၵေႃႈၼႃႇ။ ဢေႃႈၶႃႈ ၼႆႉၼေႃႈ ၼႆႉ ဢေႃႈၶႃႈ။ ပီႈၼႆႉ တီႈမိူင်းသိင်ႇၵႃႇပူဝ်ႇၵေႃႈ မီးၵုမ်ႇပၼီႇဢၼ်ၼိုင်ႈ ပီႈၼႆႉ။ တီႈမိူင်းမလေးသျႃးၵေႃႈ မီးၵုမ်ႇပၼီႇဢၼ်ၼိုင်ႈ။ ဢေႃႈၼေႃႈ။ တီႈမိူင်းထႆး တီႈၵဵင်းမႂ်ႇၼႆႉ ပဵၼ်ၵုမ်ႇပၼီႇပီႈလၢႆလၢႆဢႃႈ။ ဢေႃႈၼေႃႈ ပီႈၼေႃႈ။ ပဵၼ်ၵုမ်ႇပၼီႇပီႈလၢႆလၢႆဢႃႈ။ ဢလူဝ်း။ ၵုမ်ႇပၼီႇပီႈႁဝ်းဝႆႉ ၼႆႉ ဢၼ်ၼၼ်ႉပဵၼ်သေႃးၵႃႉၼွင်ႉၼႆႉ ပီႈဝႃႈ သူမိူဝ်းယူႇၸမ်ႁဝ်းတႄႉ ၸၢင်ႈပဵၼ်သင်လႃႇ ႁဝ်းတေလၢတ်ႈၼႄသူ။ ဢၼ်ၼႆႉပဵၼ်သေႃးတိုၵ်းၶမ်းမၢၵ်ႈၼႆႉ ပႂ်ႉမုင်ႈမွင်းၵူၼ်းယိပ်းမၼ်းမႃး ၸဵမ်မိူဝ်ႈလႂ်လႂ်ၼႆႉ။ ဢၼ်ၼႆႉပဵၼ်သေႃးတိုၵ်းငိုၼ်း။ ဢၼ်ပီႈၼႆႉ ဝႃႈၼႆႉတီႈ ၵႃႈလၢႆ ပေႃးမိူဝ်းၽႅဝ်ဢိူၼ်းၼေႃႈ ၵႃႈ ဢၼ်ၼႆႉ ၵႃႈလၢႆၶႃႈ လူး ၸိူင်ႉၼၼ်။ ၼႆႉ သေႃးၵႃႇပီႇ ၵႃႇပီႇၼႆႉ တူၺ်းတၢင်းပုၼ်ႉလမ်းၼႆႉ ၵႃႇပီႇ။ ဢေႃႈၶႃႈ။ ၼႆႉ ဢၼ်ၼႆႉပဵၼ်ၵႃႇပီႇႁဝ်း ဢၼ်ၼႆႉၼႃႇ။ ဢေႃႈၶႃႈ ၸူမ်းဢၼ်ၼႆႉ ပေႃးၼွင်ႉၶီႇၼႆႉ မၼ်းပဵၼ်သင် ၵႃႇပီႇ ၵႃႇပီႇႁဝ်းဢႃႈ ၵႃႇပီႇႁဝ်း။ တီႈၵဝ်ၵႃႈၼႆႉ ၼႆလႃႇ လႆႈၵႃႈၶႃႈ ဢၼ်လၢတ်ႈတၢင်ႇၸိူဝ်းတၢင်ႇၼွင်ႉ ဢၼ်လၢတ်ႈၶိုၵ်ႉၶွၵ်ႉၶိုၵ်ႉၶႅင်ၵၼ်ၼႃႇ။ လၢတ်ႈၵႂႃႇ ပီႈဢမ်ႇၸႂ်ႈ ပီႈၶႂ်ႈလၢတ်ႈၼႄၼွင်ႉ ၼွင်ႉ ဢၼ်ၽွမ်ႉပေႉၸႂ်မိူဝ်းၸွမ်းပီႈၼႆႉ ပီႈတေဢၢပ်ႈပၼ်ၼွင်ႉ ၼွင်ႉတေလႆႈယဵပ်ႉၼႃႇ သေႃးၵႃးၼႆႉ။ ၵႃႇပီႇၼႆႉ ၶီႇၸၼ်ႉသုင်လၢႆလၢႆ ၶီႇ 1 ဝၼ်း မေး 2 ဝၼ်းဢႃႈ ၵႃႇပီႇၼႆႉ။ ဢလူဝ်းၼေႃႈ ပီႈၼႆႉ ၼွင်ႉပေႃးၶႂ်ႈပဵၼ်မေးပီႈၼႃႇၶႃႈၼႄႈ။ ဢဝ်လႄႈ သေႃး ပီႈဢဝ်လႃႈ ၼွင်ႉမေႃႁေႃႈ။ ပေႃးမိူဝ်းတီႈႁိူၼ်း ပီႈတေသွၼ်ႁေႃႈၵႂႃႇ ပီႈတေသွၼ်ႁေႃႈ ၼွင်ႉႁေႃႈတူၵ်းႁူၺ်ႈၵေႃႈ ဢမ်ႇပဵၼ်သင်လႃႇ။ ဢေႃႈၶႃႈ ၼႆ ပေႃးၼွင်ႉႁေႃႈလႆႈ ၼွင်ႉတိုၼ်းဝႄႈႁၢင်ႈၶႃႈ ၼွင်ႉၵႂႃႇသိုဝ်ႈသိုဝ်ႈၶႃႈ။ ဢမ်ႇဝႄႈသင်ၼၼ်ႉၵေႃႈ မၼ်းတိုၼ်းၶႅမ်ႉဢဝ်တၢႆ တၢႆၸွမ်းၵၼ်ၼၼ်ႉၼႃႇ။ ဢဝ်လႄႈ ၼႆႉပဵၼ်သေႃးၵႃးလမ်းၼႆႉၼႃႇ ၼွင်ႉၼႃႇ။ ဢေႃႈၶႃႈ။ ၼႆႉ ပွင်ႇၸႂ်ၶီႇၼွၼ်းၼႆႉ ႁေႃႈၵေႃႈလႆႈၼႆ ၵႃးလမ်းၼႆႉ ၵႃႇပီႇလႄႈ ၵႃႇပီႇႁဝ်းၼၼ်ႉၼႃႇ ၵႃႇပီႇလၢႆလၢႆၼႃႇ။ ပၼ်သေႃးတီႈၵႂၢင်လႆႈၶႃႈၼႄႈ။ ႁႃႉ။ ပၼ်သေႃးတီႈၵႂၢင်လႆႈ။ မိူဝ်ႈလဵဝ်လႆႈမၼ်ႈသေႃးၵၼ်ဝႆႉၼၼ်ႉၼႃႇ။ ပေႃးဝႃႈမိူဝ်းၽႅဝ်ႁိူၼ်းႁဝ်းတႄႉ တေလႆႈႁၼ်သေႃးတိုၵ်းၼၼ်ႉ တိုၵ်းၵမ်းမိူဝ်ႈလဵဝ်ၼႆႉ သေႃးၵႃးလမ်းၽိူၵ်ႇၽိူၵ်ႇၼႆၵူၺ်းၼႆ ဢဝ်လႄႈ။ ဢလူဝ်း သေႃးၼမ်ထၢၼ်ႇၼႆႉ ၵေႃႈလႆႈပိူင်ႈၸႂ်ၸၢႆႇၵႂႃႇၵမ်းၼႆႉ။ မိူဝ်ႈၼၼ်ႉၼႃႇ ၸၢႆႇ 100,000 ၵေႃႈလၢၵ်ႇယူႇ ၵေႃႈလႆႈဢဝ်ၸႂ်ဝႃႈၵႂႃႇ။ ၵေႃႈၶႂ်ႈဢုပ်ႇဝႃႈ လဝ်ႈဢၢၼ်ႇလူ ပၼ်လူမ်းၽူင်း ဝႃႈပိူၼ်ႈၶႂ်ႈဝႃႈၵေႃႈဝႃႈ ပေႃးၼႆၵမ်းၵေႃႈ တေမႄးယိၼ်းလဝ်ႈၵေႃႈ ပေႃးမႃး ယၢင်ႇဢႃႈလႃႇပီႈ ပေႃးယူႇလီၶႃႈ။ ၸႂ်မႅင်းၶဝ်ႈၶေႃး။ ဢေႃႈၶႃႈ ပေႃးၼၼ်ၵေႃႈ တေၵႂႃႇလႆႈၵေႃႈ ၵႂႃႇၵႄႈ ပေႃးၼႆၵေႃႈ ၼႆၼေႃႈ။ ဢေႃႈၶႃႈ။ ပေႃးၼၼ် မိူဝ်ႈၸွမ်းႁဝ်း မိူဝ်ႈၸွမ်းပီႈၼႃႇၼေႃႈ။ လုၵ်ႈၼႆႉၼႆႉ မၼ်းၵေႃႈပီႈယူႇ ဢူဝ်ႇၶေႇ ဝၼ်းၼႆႉ ပီႈၼႆႉ ပဵၼ်လုၵ်ႈ ပေႃႈမႄႈၵေႃႈမီး ပဵၼ်သထေးလူင်ႁူဝ်ဝဵင်းၼႆ။ ႁိူၼ်းပီႈၼႆႉ ပီႈမီးၵေႃႉလဵဝ်ၵူၺ်း ပီႈယူႇ 12 ထၢပ်ႈ ႁိူၼ်းပီႈၼႆႉ။ ၼိုင်ႈၶိုၼ်း ပီႈၶိုၼ်း ၼိုင်ႈထၢပ်ႈ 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 ၼိုင်ႈ။ သူမိူဝ်းၸွမ်းႁဝ်းတႄႉ ႁိူၼ်းႁဝ်း ၸဵတ်းပႅတ်ႇထၢပ်ႈ တေလႆႈယူႇၼႆႉ။ ၶႂ်ႈယူႇတီႈလႂ် ၶႂ်ႈယူႇတႃႈၶီႈလဵၵ်း ၶႂ်ႈယူႇၵဵင်းမႂ်ႇ ၶႂ်ႈယူႇၵဵင်းၵဝ်ႇလႄႈၵေႃႈလႆႈဢဝ်။ မႂ်ႇလႆႈမႅၼ်ႈဢထၢင်ႇၼႃႇႁေး တၢင်းၵဝ်ပႅတ်ႈလႄႈ ၸွင်ႇၵဝ်ၵေႃႈတွင်ႈပႅတ်ႈႁႂ်ႈတီႈလႄႈ မၢင်ၺႃးလၢဝ် ပိူင်ပိူင်ၼႆႉ မႂ်ႇၵေႃႈထၢင်ႇဢိတ်းမေႃးၵၼ် ၵူၼ်းႁဝ်းၼႆႉ ႁၢမ်ႈတႆႈတူၺ်းႁႃႁၢင်ႈလီ ပေႃးၶႂ်ႈႁၢင်ႈလီၼႃႇ ႁႂ်ႈမႃးဝၼ်းၸႃႉ ၸွင်ႇယႂ်ႇၶိုၼ်ႈမႃး။ ပေႃးပႄႉၸႂ်ၵေႃႈ မႃးၸွမ်းႁဝ်းလႆႈပေႃးၼႃႇ။ ၶႃႈ ပႄႉၸႂ်တေမႃးၵႆႉၶႃႈၼႆႉ။ တွင်းၶီႈၸႂ်တေၼွၼ်းတႄႉ ၶၢၼ်ႉၸၢၵ်ႈၵႂႃႇလႆႈမေႃး။ ၵဝ်တူၺ်းမႃး ဢၼ်ၼႆႉ ၶႂ်ႈလႆႈၽူဝ်ႁေ ၵႃႈၼႃႈတၢင်းၵဝ် ၶႂ်ႈလႆႈမေးငႄႈ။ ယႃႇၼၼ်ႉ ပီႈၼၢင်း ယႃႇပေလၢတ်ႈၼႃႈၶႃႈ ၸႃႉပႅတ်ႈမေးၶႃႈၼႃႈ ယႃႇပေလၢတ်ႈၼႃႈ။ ဢမ်ႇၸႂ်ႈ မႃးလႄႈ မႃးၸွမ်းပီႈလႄႈ ႁၵ်ႉၶဝ်တႄႉလႃႈ။ လူဝ်ႇၵူၼ်းဢယွႆႇတႃႇၼႆႉ မႃးထၢမ် ၵူႈပီႈၵူႈၵေႃႉၶႃႈ။ ပေႃးႁၵ်ႉၶဝ်တႄႉၵေႃႈ ၸၢင်ႈၵႂၢမ်းၼမ်ႁႃႉၼႆ မႃး။